မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈၶဝ်ၶႃႈတင်းသဵင်ႈ။ ၼႂ်းဝၼ်းထီႉ 25 လိူၼ်ၼူဝ်ႇဝႅမ်ႇပႃႇ ပီ 2025 ယၢမ်းႁူဝ်ၶမ်ႈ 5 မူင်းၶိုင်ႈၼႆႉ တီႈဝဵင်းလႃႈသဵဝ်ႈ မီးၵူၼ်းဢမ်ႇႁူႉၾၢႆႇ ယိုဝ်းၵွင်ႈသႂ်ႇ ၼၢင်းယိင်းၵေႃႉၼိုင်ႈ လႆႈမၢတ်ႇၸဵပ်းၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းပိုၼ်ႉတီႈ လၢတ်ႈတီႈႁဝ်းၶႃႈဝႃႈ တင်းမူတ်း တေယိုဝ်းၵွင်ႈယူႇ မွၵ်ႈသီႇၵမ်း။ ၼၢင်းယိင်းၼႆႉ ၺႃးမၢၵ်ႇၵွင်ႈၾၢႆႇၼိုင်ႈ ငွၵ်းသွၵ်ႇၼိုင်ႈၵမ်းလႄႈ တီႈဢူၵ်း။ ၽွင်းယၢမ်းဢၼ်ၺႃးယိုဝ်းၼၼ်ႉ မၼ်းၼၢင်းတိုၵ်ႉႁေႃႈလူတ်ႉၶိူင်ႈယူႇ။ မၼ်းၼၢင်းၼႆႉ ၺႃးယိုဝ်းတီႈတၢင်းၼႃႈႁၢၼ်ႉၶၢႆၾူင်းသေႃႇၸီႇ ၼိူဝ်သဵၼ်ႈတၢင်းလူင်။ တေႃႇထိုင်ယၢမ်းလဵဝ် ယင်းပႆႇတီႉၺွပ်းလႆႈ ၵူၼ်းယိုဝ်းမၼ်းၼႆၶႃႈ။ ၵူၼ်းမိူင်းၶဝ်ယင်းလၢတ်ႈထႅင်ႈဝႃႈ ၼၢင်းယိင်းဢၼ်ၺႃးယိုဝ်းၼႆႉ ၸိုဝ်ႈႁွင်ႉမႃးပဝ်ႉတွင်ႇ ယူႇတီႈပွၵ်ႉ 7 ၼႂ်းဝဵင်းလႃႈသဵဝ်ႈ ပဵၼ်ၵူၼ်းၵႃႉၶၢႆလွၵ်းလိၼ်ၸိူဝ်းၼႆႉၼႆၶႃႈ။ ပူၼ်ႉမႃး မိူဝ်ႈႁူဝ်လိူၼ်ဢွၵ်ႇထူဝ်ႇပႃႇ ပီ 2025 ၼႆႉၵူၺ်း တီႈပွၵ်ႉ 7 ၼႂ်းဝဵင်းလႃႈသဵဝ်ႈၼႆႉ မီးၵူၼ်းဢမ်ႇႁူႉၾၢႆႇ ၸူၼ်ဢဝ်ၵႃးၵႂႃႇယဝ်ႉပွၵ်ႈၼိုင်ႈ။ ယၢမ်းလဵဝ် ၼႂ်းဝဵင်းလႃႈသဵဝ်ႈၼႆႉ ၾၢႆႇသိုၵ်းမၢၼ်ႈ ၵုမ်းၵမ်ဝႆႉသေတႃႉ ဢမ်ႇမီးလွင်ႈႁူမ်ႇလူမ်ႈတႃႇၵူၼ်းမိူင်း။ လွင်ႈၽူႈလၵ်ႉၵူၼ်းၸူၼ်ၸိူဝ်းၼႆႉၵေႃႈ ပဵၼ်မႃးၶိုၵ်ႉၶိုၵ်ႉယႂ်ႇယႂ်ႇသေတႃႉ ဢၼ်ၵူၼ်းမိူင်းၶဝ်ၵႂႃႇတိူင်ႇလၢတ်ႈၼၼ်ႉၵေႃႈ ၾၢႆႇၽူႈမီးပုၼ်ႈၽွၼ်းၶဝ် ဢမ်ႇဢဝ်ပုၼ်ႈၽွၼ်းပၼ်သင်ၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်း ၼၢင်းမူႇသႂ်ႁိူင်းၶႃႈဢေႃႈ။ မႂ်ႇသုင်ၶႃႈ။